မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈၵုၼ်ယူးရူပ်ႉၼႆႉၶႃႈ။ မိူဝ်ႈလဵဝ်ၵေႃႈ ႁူပ်ႉထူပ်းၺႃး လွင်ႈတၢင်းႁွၼ်ႉမႆႈလူင်ၼႆႉ တႄႉတႄႉဝႃႈဝႃႈၼႆႉၶႃႈဢေႃႈ။ မိူဝ်ႈဢွၼ်တၢင်းၼႆႉ ပေႃးဝႃႈၵုၼ်ယူးရူပ်ႉ ပေႃးဝႃႈၼႆၸိုင် ႁဝ်းၶႃႈတေၶဝ်ႈၸႂ်ဝႃႈ ပဵၼ်မိူင်းၵတ်းၼႆႉၼေႃႈ။ ပေႃးဝႃႈႁွတ်ႈထိုင်မႃး ၶိင်ႇၶၢဝ်းႁွၼ်ႉၶၢဝ်းမႆႈၵေႃႈ လႅပ်ႈတေဢမ်ႇပေႃးႁွၼ်ႉမႆႈႁႅင်းၵႃႈႁိုဝ် ႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇပီၼႆႉတႄႉၵေႃႈ ႁွၼ်ႉမႆႈႁႅင်းၼႆႉၶႃႈ။ ဢိင်ၼိူဝ်ပိူင်ပဵၼ်ဢၼ်ၼႆႉသေၵေႃႈၼႆ ၵူၼ်းဝၢၼ်ႈၵူၼ်းမိူင်းၶဝ် သမ်ႉမီးလွင်ႈၶဵင်ႇတႃႉ ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၼေႃႈ။ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းၵႂႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁဵတ်းၸိူင်ႉၼႆၼႃႇ။ ပေႃးဝႃႈမႃးတူၺ်းသၢႆငၢႆငဝ်းလၢႆး လွင်ႈတၢင်းႁွၼ်ႉမႆႈလူင် ဢၼ်ၵိူတ်ႇၶိုၼ်ႈပဵၼ်ဝႆႉယူႇတီႈ မိူင်းဢင်းၵိတ်ႉလႄႈ မိူင်းယူးရူပ်ႉၼႆႉၼႆ ယူႇတီႈၾၢႆႇၶူၼ်ႉၶႂႃႉလႄႈ ၾၢႆႇၾိင်ႈၾႃႉရႃႇသီႇ WMO ၶဝ်ၼႆလႄႈ ဢွၵ်ႇမႃးလၢတ်ႈဝႃႈ တေလႆႈဝႃႈပဵၼ်ၼိုင်ႈၼႂ်းပိူင်ပဵၼ် လွင်ႈႁွၼ်ႉမႆႈဢၼ်ႁၢဝ်ႈႁႅင်းတီႈသုတ်းၼႂ်းပိုၼ်းၵေႃႈ ဝႃႈလႆႈၼႆဢေႃႈ။ မိူၼ်ၼင်ႇတီႈမိူင်းဢင်းၵိတ်ႉၼႆႉၶႃႈ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇၼႆႉၵေႃႈ လႆႈပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ပဵၼ်ဝႆႉၸၼ်ႉသီလႅင်ၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းႁွၼ်ႉမႆႈႁႅင်းၼႃႇၶႃႈ။ လွင်ႈတၢင်းႁွၼ်ႉမႆႈၼႆႉ သုင်ထိုင် 36.4 တီႇၵရီႇသႄႇလ်သီႇယတ်ႉ။ တီႈမိူင်းၾရင်ႇသဵတ်ႈၵေႃႈ ႁူပ်ႉထူပ်းၺႃး လွင်ႈႁွၼ်ႉမႆႈလူင်ၼႆႉ မိူၼ်ၵၼ်ၼႆၶႃႈဢေႃႈ။ ၽတ်ႉၽဵင်ႇတူဝ်ႈတင်းမိူင်းၼႆႉၶႃႈၼႃႇ ၾိင်ႈၾႃႉၼႆႉ မၼ်းႁွၼ်ႉမႆႈႁႅင်း တေလႆႈဝႃႈမႆႈႁႅင်းသုတ်းၼႂ်းပိုၼ်းၵေႃႈဝႃႈလႆႈ လႄႈ မၢင်ပိုၼ်ႉတီႈ မိူၼ်ၸိူင်ႉၼင်ႇ တီႈဝဵင်းပုၼ်ႇရိဝ်ႇၼႆႉ လွင်ႈတၢင်းႁွၼ်ႉမႆႈၼႆႉ သုင်ထိုင် 43.8 တီႇၵရီႇသႄႇလ်သီႇယတ်ႉ ႁဵတ်းၸိူင်ႉၼႆဢေႃႈ။ ထိုင်တီႈၾၢႆႇလူင်ပွင်ၸိုင်ႈၶဝ်ၼႆႉၵေႃႈ ပိုၼ်ၽၢဝ်ႇထိုင်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၼႆႉ ပဵၼ်ၸၼ်ႉသီလႅင်မိူၼ်ၵၼ်ၼႆၶႃႈ။ လၢႆလၢႆမိူင်းၼႂ်းၵုၼ်ယူးရူပ်ႉၶႃႈၼေႃႈ ဢမ်ႇဝႃႈတေပဵၼ် ၼႄႇထိူဝ်ႇလႅၼ်ႇၼႆႉၵေႃႈ ပိုၼ်ၽၢဝ်ႇပၼ်ၾၢင်ႉပဵၼ်ၸၼ်ႉသီလႅင်မိူၼ်ၵၼ် တေလႆႈဝႃႈပဵၼ်လွင်ႈပိုၼ်ၽၢဝ်ႇပွၵ်ႈၵမ်းႁႅၵ်ႈ ၼႂ်းပိုၼ်းၵေႃႈဝႃႈလႆႈၶႃႈ။ မိူၼ်ၼင်ႇတီႈ သဝိတ်ႉသႃႇလႅၼ်ႇ မိူင်းပရႃႇသႄႇၼႆႉၶႃႈ ဢၼ်ၼႆႉၵေႃႈ တေလႆႈဝႃႈ မႆႈႁွၼ်ႉႁႅင်းသုတ်းၼႂ်းႁွပ်ႈ 80 ပီၼေႃႈ တၢင်းႁွၼ်ႉမႆႈ 38 တီႇၵရီႇသႄႇလ်သီႇယတ်ႉ ႁဵတ်းၼႆဢေႃႈ။ တီႈသပဵၼ်ႇလႄႈတင်းဢေႃႉသထရေးလီးယႃးၵေႃႈ မိူၼ်ၵၼ်ၼႆၶႃႈၼႃႇ လွင်ႈတၢင်းႁွၼ်ႉမႆႈၼႆႉ သုင်ထိုင် 39 ထိုင် 42 တီႇၵရီႇသႄႇလ်သီႇယတ်ႉ ႁဵတ်းၸိူင်ႉၼႆဢေႃႈ။ ဢိင်ၼိူဝ်လွင်ႈႁွၼ်ႉမႆႈၸိူင်ႉၼႆႁႃႉၵေႃႈ မီးၽွၼ်းတုမ်ႉယွၼ်ႈ ၸိူင်ႉႁိုဝ်လႃႇၼႆၼေႃႈ ၵေႃႈမီးၵူၼ်းလူႉသဵင်ႈၶႃႈၼႃႇ ပီႈၼွင်ႉၶႃႈ။ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈ မၼ်းႁွၼ်ႉမႆႈႁႅင်းၼႃႇဢႃးလႃးၼႆၶႃႈၼႃႇ။ မီးၵႂႃႇယဝ်ႉလၢႆပၢၵ်ႇၵေႃႉၼႆၶႃႈဢေႃႈ။ ပိူင်လူင်မၼ်းၼႆႉတႄႉၵေႃႈ ပဵၼ်သႅၼ်းလုၵ်ႈဢွၼ်ႇလဵၵ်ႉလႄႈ ၵူၼ်းဢႃႇယုယႂ်ႇၶႃႈ။ ဢေႃႈ ဢၼ်ၼႆႉ မၢင်ၸိူဝ်းၼႆႉၵေႃႈ ၸူမ်ၼမ်ႉၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၾိင်ႈၾႃႉၼႆႉ မၼ်းႁွၼ်ႉမႆႈႁႅင်းၼႃႇဢႃးလႃးၼႆသေလႄႈ ၵူၼ်းဝၢၼ်ႈၵူၼ်းမိူင်း တၢင်းပွတ်းတွၼ်ႈၵုၼ်ယူးရူပ်ႉ တင်းၼမ်ၶႃႈ ဢွၼ်ၵၼ်ၵႂႃႇလဵၼ်ႈၼမ်ႉဢေႃႈ ၵႂႃႇလဵၼ်ႈၼမ်ႉ ၸွမ်းမႄႈၼမ်ႉဝႃႈ ပၢင်ႇလၢႆႇဝႃႈ ၼွင်ၼမ်ႉဝႃႈ သင်ဝႃႈၸိူင်ႉၼႆ ပိူဝ်ႈတႃႇလူတ်းယွမ်းလႆႈ လွင်ႈတၢင်းႁွၼ်ႉမႆႈႁႅဝ်ၵေႃႈ မၢင်ၸိူဝ်းၼႆႉ ၺႃးၽေးၵိုင်ႉၵၢင်ႉၶႃႈၼေႃႈ ၸူမ်ၼမ်ႉ လူႉသဵင်ႈသၢႆၸႂ်ၵႂႃႇၼႆႉ လႆႈႁူႉဝႃႈ တီႈမိူင်းၾရင်ႇသဵတ်ႈၼႆႉ ဢၼ်ၸူမ်ၼမ်ႉႁႅဝ်ၵေႃႈ သဵင်ႈၵႂႃႇၼႆႉ ပဵၼ် 55 ၵေႃႉ ႁဵတ်းၸိူင်ႉၼႆၶႃႈ ၼႂ်းၶၢဝ်းတၢင်းဝူင်ႈလဵဝ်ၵူၺ်းၼႆဢေႃႈ။ မိူၼ်ၼင်ႇတီႈႁူင်းယႃလၢႆလၢႆတီႈ တီႈမိူင်းဢင်းၵိတ်ႉလႄႈတင်းၾရင်ႇသဵတ်ႈၼႆႉၵေႃႈ လႆႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မီးၵူၼ်းပဵၼ်လူမ်းလႅတ်ႇ ပဵၼ်လူမ်းမႆႈႁွၼ်ႉႁႅင်းၼႃႇၵေႃႈ ထိုင်တီႈလိုမ်းတူဝ် ယဝ်ႉၵေႃႈ တၢင်းပဵၼ်ၵဵဝ်ႇၵပ်းလွင်ႈလွတ်ႇလူမ်းထူၺ်ႈၸႂ်ၶဝ်ႈ ယူတ်းယႃတူဝ်ၼႆႉ သမ်ႉပေႃးလူၼ်ႉႁွင်ႈ ၵူၼ်းပဵၼ်ၶိုၵ်ႉၶၵ်ႉယဝ်ႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၶူင်းသၢင်ႈပိုၼ်ႉထၢၼ်လႄႈ ႁႅင်းထၢတ်ႈ ႁူင်းယႃၼႆႉၶႃႈၼႃႇ ပိူင်ႁဵတ်းၵၢၼ်ၶိူင်ႈၸၢၵ်ႈဝႃႈ သင်ဝႃႈႁဵတ်းၸိူင်ႉၼႆ IT မၼ်းလူမ်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းႁွၼ်ႉမႆႈႁႅင်းၼႃႇဢႃးလႃးၶႃႈ။ ႁႅဝ်ၵေႃႈ ဢၼ်ပဵၼ် ၶဝ်ႁွင်ႉဝႃႈ သဵၼ်ႈတၢင်းလူတ်ႉၾႆးလႄႈ ၸိူင်ႉၼႆၶႃႈၼႃႇ လဵၵ်းမၼ်းၵူင်ႇမၼ်းႁၢင်ႈၼႆ ဢၼ်ၼႆႉၵေႃႈ တိူဝ်ႉၶိူၵ်ႈပႃးၼႆၶႃႈ။ ၵႃႈၾႆးၼႆႉ ပုင်ႈၶိုၼ်ႈၼႆၼႃႇ မိူၼ်ၸိူင်ႉၼင်ႇတီႈမိူင်းပႄႇလ်ၵျီႇယမ်ႇလႄႈ လၢႆလၢႆမိူင်းၼႆႉ ၵႃႈၾႆးၼႆႉ ၶိုၼ်ႈႁႅင်း ၵိုင်ႉၵၢင်ႉၶိုၼ်ႈႁႅင်း ႁဵတ်းၼႆၼႃႇ ယဵၼ်းပဵၼ်ၵႂႃႇ 1 ယူႇရူဝ်ႇၼႆႉ တေႃႇၵီႇလူဝ်ႇဝတ်ႉ တေႃႇၸူဝ်ႈမူင်း ႁဵတ်းၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ဢွၼ်ၵၼ် ပိုတ်ႇဢႄး ပိုတ်ႇႁၢင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ထိုင်တီႈႁဵတ်းႁႂ်ႈၵႃႈၾႆးၼႆႉၵေႃႈ ပုင်ႈသုင်သုတ်း ၼႂ်းႁွပ်ႈ 45 ပီၶႃႈ။ ႁဵတ်းႁႂ်ႈႁူင်းၾႆးၾႃႉၼႆႉၵေႃႈ လႆႈတိူဝ်းႁဵတ်းဢွၵ်ႇ ႁႅင်းၾႆးထႅင်ႈ ႁဵတ်းၸိူင်ႉၼႆ မၼ်းလူဝ်ႇၾႆးႁႅင်းၼႃႇ ဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်း ၾၢႆႇသိင်ႇဝႅတ်ႉလွမ်ႉလႄႈ လွင်ႈတူင်ႉၼိုင်ၾၢႆႇတၢင်းတူင်ႇဝူင်းၵူၼ်း ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်ပိုၼ်ႉတီႈၼႆႉ မၼ်းႁႅင်ႈလႅင်ႉၶႃႈၼေႃႈ။ ပႃႇမႆႉၵေႃႈႁႅင်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ ဢၼ်ၼႆႉၵေႃႈ မီးလွင်ႈမႆႈဢူၵ်းမႆႈၸႂ်ဝႃႈ ၵူဝ်မၼ်းၸၢင်ႈၵိူတ်ႇၶိုၼ်ႈပိူင်ပဵၼ် ၾႆးပႃႇ ၾႆးမႆႈပႃႇ ဝႃႈသင်ဝႃႈ ၸိူင်ႉၼႆၼႆဢေႃႈ။ တီႈၼႂ်းမိူင်းၾရင်ႇသဵတ်ႈလႄႈ သပဵၼ်ႇၼႆႉၼႆ ၼႃႈမႆႈ ပဵၼ်လွင်ႈဢၼ်တီႈလီမႆႈၸႂ်ဝႆႉႁႅင်းၼႆဢေႃႈ။ မီးလွင်ႈယုၵ်ႉလိူၵ်ႈလွင်ႈတူင်ႉၼိုင်ၶႃႈ။ ၸၼ်ႉၸွမ်ၸိုဝ်ႈသဵင်ယႂ်ႇတီႈၼႂ်းဢင်းၵိတ်ႉ မိူၼ်ၸိူင်ႉၼင်ႇ UCL ၼႆႉၵေႃႈ လႆႈသင်ႇယုၵ်ႉလိူၵ်ႈဝၼ်း ပိုတ်ႇႁိူၼ်း Open Days ၼႆၶႃႈၼႃႇ ပိူဝ်ႈဢမ်ႇႁႂ်ႈပေႃႈမႄႈလႄႈလုၵ်ႈႁဵၼ်းၶဝ် ဢွၵ်ႇၶၢဝ်းတၢင်းမႃး ၼႂ်းၶိင်ႇၶၢဝ်းတီႈမၼ်းႁွၼ်ႉမႆႈႁႅင်းၼႃႇဢလႃးၼႆႉ။ ပေႃးယဝ်ႉၵေႃႈ ပၢင်ၼႄပိုၼ်း ႁူင်းၼႄပိုၼ်း တီႈၼႂ်းပႄႇလ်ယဵမ်ႇ ဝႃႈသင်ဝႃႈ ၸိူင်ႉၼႆၵေႃႈ ပိူၼ်ႈၽၢဝ်ႇၵိုတ်းၵႂႃႇ ႁဵတ်းၼႆၶႃႈဢေႃႈ။ တေလႆႈဝႃႈ ႁူပ်ႉထူပ်းၺႃး လွင်ႈလိူတ်ႇလွင်ႈႁွၼ်ႉ မႆႈလူင်ႁႅင်းၼႆၶႃႈဝႃႈ လၢႆလၢႆမိူင်း ၼႂ်းၵုၼ်ယူးရူပ်ႉ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ လွင်ႈႁွၼ်ႉမႆႈၼႆႉတႄႉၵေႃႈ မၼ်းၵေႃႈတႄႇမႃးၸဵမ်မိူဝ်ႈပၢႆလိူၼ်ထူၼ်ႈထီႉ 5 ႁဵတ်းၼႆဢေႃႈ။ လႄႈမိူဝ်ႈလဵဝ်ၵေႃႈ မၼ်းၵေႃႈပဵၼ်ႁႅင်းဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ၶႃႈၼေႃႈ။ ဢလူဝ်း ႁဵတ်းသင်လႄႈ ပိူၼ်ႈဢမ်ႇပိုတ်ႇဢႄးလႃႇ ပိုတ်ႇဢႄး ပိုတ်ႇၽတ်ႉလူမ်း ဝႃႈသင်ဝႃႈ ႁဵတ်းၼႆလႄႈၼေႃႈ။ လၢႆလၢႆမိူင်း ပိူၼ်ႈၵေႃႈပဵၼ်မိူင်းသထေးလူင် မၢင်ၵေႃႉၵေႃႈ တေမီးၵႂၢမ်းထၢမ်ၸိူင်ႉၼႆၶႃႈၼႃႇ။ လွင်ႈၶွင်ႉၶမ်ထႅင်ႈဢၼ်ၼိုင်ႈ ဢၼ်ထူပ်းယူႇမိူဝ်ႈလဵဝ်ၼႆႉသမ်ႉၼႆ ၶူင်းသၢင်ႈပိုၼ်ႉထၢၼ် တီႈၼႂ်းမိူင်းယူးရူပ်ႉၶႃႈၼေႃႈ ဢမ်ႇဝႃႈတေပဵၼ်ႁိူၼ်းဝႃႈ ႁိူၼ်းတိုၵ်းဝႃႈ သင်ဝႃႈ ၸိူင်ႉၼႆၼႆႉၶႃႈ ပိူၼ်ႈၵေႃႇသၢင်ႈၶိုၼ်ႈမႃးၼႆႉ ပိူဝ်ႈတႃႇႁွင်ႉႁပ်ႉ ဢဝ်ၾိင်ႈၾႃႉရႃႇသီႇမၼ်းၵတ်း ၸိူင်ႉၼႆၶႃႈ။ ၵူႈၵေႃႉ ဢမ်ႇလႆႈသၢင်ႈမႃး ပိူဝ်ႈတႃႇႁွင်ႉႁပ်ႉ ၾိင်ႈၾႃႉရႃႇသီႇမၼ်းႁွၼ်ႉ ႁဵတ်းၸိူင်ႉၼႆဢႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ မၼ်းၵတ်းၸႂ်ႁႃႉ၊ ပေႃးဝႃႈၵူၼ်းယူးရူပ်ႉဝႃႈသင်ဝႃႈ ၵေႃႈၶဝ်ၸိုဝ်ႈဝႃႈပဵၼ်မိူင်းၵတ်းႁႃႉၼႆၼေႃႈ၊ ၵမ်ႈၼမ်ၵေႃႈမၼ်းတေၵတ်း၊ ပေႃးၶၢဝ်းႁွၼ်ႉၵေႃႈမၼ်းတေ မၼ်းဢုၼ်ႇဝႃႈႁွၼ်ႉၼႆ မၼ်းႁႅင်းၵႃႈႁိုဝ်ၼၼ်ႉၼႃႇ ၼႃႇ။ ၵူၺ်းၵႃႈ မိူဝ်ႈလဵဝ်သမ်ႉႁွၼ်ႉႁႃႉၼႆလႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈထူပ်းတၢင်းယၢပ်ႇဢေႃႈ။ မိူၼ်ၸိူင်ႉၼင်ႇ ႁိူၼ်းတိုၵ်းလူင်ဝႃႈ ယဝ်ႉၵေႃႈႁိူၼ်းယႂ်ႇႁိူၼ်းလူင် ၵမ်ႈပႃႈၼမ်ၼႆႉ ဢမ်ႇမီးဢႄးဝႃႈၼႃႇ၊ ဢမ်ႇမီးဢႄးၵွၼ်းၼၼ်ႉၶႃႈၼႃႇ။ သေၵေႃႈ မၼ်းသမ်ႉပဵၼ်ႁိူၼ်းဢၼ်ပိူၼ်ႈသၢင်ႈဝႆႉ ၶိူင်ႇၶမ်ႉလူင်သင်ႁဵတ်းၸိူင်ႉၼႆ ပေႃးဝႃႈမၼ်းႁွၼ်ႉၼႆ တၢင်းၼႂ်းမၼ်းၵေႃႈၸၢင်ႈႁွၼ်ႉႁႅင်းႁႃႉသင်ႁႃႉ ႁဵတ်းၼႆၼၼ်ႉၼႃႇ ပီႈၼွင်ႉႁဝ်းၶဝ်။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ ႁူပ်ႉထူပ်းၺႃး လွင်ႈၵပ်းၵိၼ်း လွင်ႈယၢပ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇ။ ပေႃးဢမ်ႇမီးဢႄးၼႆၵေႃႈ ႁူႉၶႃႈၼေႃႈ ၼႂ်းႁိူၼ်းတိုၵ်းၼႆႉ မၼ်းၵေႃႈမိူၼ်ၸိူင်ႉဝႃႈ ဢူပ်းလူင်ဝႆႉႁႃႉ ႁွၼ်ႉမႆႈလူင်ဝႆႉႁႃႉ ႁဵတ်းၼႆၼၼ်ႉၼႃႇ။ ပေႃးဝႃႈပဵၼ်ႁိူၼ်းဢၼ် ႁိူၼ်းၽႃႇလၢႆးလူင်ဢႃႈ ႁိူၼ်းႁၢင်ႈႁႃႉၼႆတႄႉၵေႃႈ လူမ်းယင်းၸၢင်ႈၶဝ်ႈယူႇၽွင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉသမ်ႉၼႆ ႁိူၼ်းမၢင်လင် ႁိူၼ်းတိူင်ႇမၢင်လင်ၼႆႉ ဢႄးၵေႃႈမီးၼႆ ၵေႃႈႁူပ်ႉထူပ်းၺႃးလွင်ႈၶဵင်ႇတႃႉ ၼမ်ၼႃႇ ၼမ်ႁႅင်းဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ ဢူဝ်း လူၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းတေပဵၼ်ႁိုဝ်ပဵၼ်ႁႃၵႂႃႇယဝ်ႉၼေႃႈ၊ သၢႆငၢႆငဝ်းလၢႆးႁမ်ႉ တေပဵၼ်ႁိုဝ်ပဵၼ်ႁႃၵႂႃႇယဝ်ႉၼေႃႈ ၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမိုဝ်းၵူၼ်းႁဵတ်းတီႈလူၵ်ႈလုမ်ႈၾႃႉလႄႈ လူၵ်ႈလုမ်ႈၾႃႉၼႆႉ ၶိုၼ်းတႄႇဢဝ်မႃးၶိုၼ်းယဝ်ႉႁိုဝ် ဝႃႈသင်ဝႃႈ ႁဵတ်းၼႆၼေႃႈ။ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ တၢင်းပွတ်းတွၼ်ႈ ပီႈၼွင်ႉႁဝ်းၶဝ် ယူႇလူးပဵၼ်ႁိုဝ်ၽွင်ႈၶႃႈ။ မိူဝ်ႈလဵဝ်တႄႉ ဢမ်ႇမႆႈဢမ်ႇၵတ်းဢေႃႈၶႃႈယူႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။